သုင်ၶႃႈ။ ၶႃႈ မႂ်ႇသုင်ၶႃႈ ဢၢၼ်ႇႁဝ်းၶႃႈဢေႃႈ။ ၶႃႈ ဝၼ်းမိူဝ်ႈၼႆႉ ဢိင်ၼိူဝ်တိုဝ်ႉတၢင်း ႁဝ်းၶႃႈႁွတ်ႈမႃးထိုင်တီႈႁိူၼ်းတီႈယေး ဢၢၼ်ႇႁဝ်းၶႃႈႁေ ပၼ်ၶၢဝ်းယၢမ်းႁဝ်းၶႃႈ လႆႈႁူပ်ႉထူပ်းတွင်ႈထၢမ် ဢိၼ်ႇတႃႇဝိဝ်းၼႆ ယိၼ်းၸူမ်းၶႃႈဢေႃႈ။ ဢွၼ်တၢင်းသုတ်းတႄႉ ၶႃႈၶႂ်ႈယွၼ်းထၢမ်ဝႃႈ မိူဝ်ႈဝၼ်းထီႉ 22 ဢေႇပရႄႇၼၼ်ႉ ယူႇတီႈၽူႈၵွၼ်းသိုၵ်း သုင်သုတ်း ၼၵသ ႁေၵေႃႈ ပိုၼ်ၽၢဝ်ႇဝႃႈ ႁႂ်ႈၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တင်းသဵင်ႈၼႆႉ သူင်ႇသဵၼ်ႈၸိုဝ်ႈႁေၵေႃႈ ပိူဝ်ႈတႃႇတေဢုပ်ႇဢူဝ်းလွင်ႈငမ်းယဵၼ်ၼႆၶႃႈဢေႃႈ။ တေႃႈလဵဝ်ၼႆႉ ၶၢမ်ႈမႃးထိုင်ၵၢင်လိူၼ်မေႇယဝ်ႉလႄႈ ငဝ်းလၢႆး ဢၼ်ပဵၼ်ယူႇယၢမ်းလဵဝ် ၵဵဝ်ႇၵပ်းလွင်ႈငမ်းယဵၼ်ၼႆႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 12 ႁိုဝ် 13 ၼၼ်ႉၵေႃႈ ၶႃႈ တူဝ်ၸွမ်သိုၵ်းလူင် မိၼ်းဢွင်ႇလၢႆႇၵေႃႈ လႆႈလၢတ်ႈတီႈၼႂ်းပၢင်ၵုမ်ဝႃႈ ၵဵဝ်ႇၵပ်းလူၺ်ႈလွင်ႈဢုပ်ႇဢူဝ်း လွင်ႈငမ်းယဵၼ်ၼႆႉ မၼ်းၵေႃႈတေၸဵဝ်းႁဵတ်းၵႂႃႇ ၸဵဝ်းၶိုင်ၵႂႃႇဝႆးဝႆး ဝႃႈၸိူင်ႉၼၼ်ၼႆ။ ၵဵဝ်ႇလူၺ်ႈလွင်ႈငမ်းယဵၼ်ၼႆႉ တင်း EAO ၶဝ် ၶႂ်ႈပဵၼ်ၼႆႉ မီးၸိူင်ႉႁိုဝ်လၢႆလၢႆ ႁႂ်ႈၶဝ်တၢင်ႇၼႄႁေ ဢၼ်လီပဵၼ် ထုၵ်ႇပဵၼ် မီးၸိူင်ႉႁိုဝ်ၼႆၵေႃႈ တင်းၽၢႆႇၶွင်ႇသီႇၼႆႉ တေမႃးဢုပ်ႇဢူဝ်းၵၼ် ဝႃႈၸိူင်ႉၼၼ်ၼႃႇ။ ၼွၵ်ႈသေၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈငမ်းယဵၼ် တီႈၼႂ်းမိူင်းႁူမ်ႈတုမ်ၼႆႉ ၵူၼ်းမိူင်းၼွၵ်ႈၶဝ် ၶႂ်ႈမႃးၸႄႈမႄးၸွမ်း ၼႆလႆႈယိၼ်းဝႃႈၸိူင်ႉၼင်ႇၼႆ။ လွင်ႈဢၼ်ၼႆႉ မၼ်းထုၵ်ႇလီလႆႈပဵၼ်၊ မၼ်းပဵၼ်ပၼ်ႁႃၼႂ်းဝၢၼ်ႈမိူင်းၶွင်ႁဝ်းၼႆႉ ၵူၼ်းၼႂ်းမိူင်းၶွင်ႁဝ်းၵူၺ်း မၼ်းလူဝ်ႇလႆႈၵႄႈလိတ်ႈ ဝႃႈၸိူင်ႉၼင်ႇၼႆ ၶႃႈ ၼေႃႈ။ ဢိင်ၼိူဝ်ၼၼ်ႉႁေလႄႈ တင်းၽၢႆႇ EAO ၶဝ်ၵေႃႈ ၸိူဝ်းဢၼ်လူင်းလၢႆးမိုဝ်းဝႆႉ NCA ၵေႃႈမီးၸဵတ်းၸုမ်း၊ ၸိူဝ်းဢၼ်ပႆႇလႆႈလူင်းလၢႆးမိုဝ်းၼႆႉ မၼ်းမီးသၢမ်ၸုမ်း လႆႈတူၵ်းလူင်းတႃႇတေႁူပ်ႉထူပ်းယဝ်ႉ ဝႃႈၸိူင်ႉၼႆဢႃႈ။ ငဝ်းလၢႆးၼႆႉ ပဵၼ်ဝႆႉၸိူင်ႉၼႆ။ ၶႃႈ။ ၵူၺ်းၵႃႈ ႁၢၼ်ႉတေႃႇထိုင်မိူဝ်ႈလဵဝ်ၼႆႉ တေလႆႈႁူပ်ႉၵၼ်တင်းၽႂ်ယဝ်ႉ ဢုပ်ႇဢူဝ်းၵၼ်တင်းၽႂ်ယဝ်ႉၼႆတႄႉ ယင်းပႆႇမီးၶၢဝ်ႇသင်ၵႂႃႇၼေႃႈ။ ဢေႃႈ။ ၼႆတႄႉ မၼ်းပဵၼ်ငဝ်းလၢႆးလိုၼ်းသုတ်းဢႃႈၼေႃႈ။ ဢေႃႈၶႃႈ ဢေႃႈ။ ဢၼ်ႁဝ်းၶႃႈလႆႈႁူႉၸွမ်းတႄႉၵေႃႈ တေႃႈလဵဝ်ၼႆႉ တႅတ်ႈတေႃးတႄႉၵေႃႈ မိူဝ်ႈတႄႇၵေႃႈမီး 10 ၸုမ်းၼႆလူးလူးဢေႈ။ LDU သမ်ႉဝႃႈ ဢမ်ႇပဵၼ်ၵႂႃႇၶိုၼ်းၼႆ ၶိုၼ်းဢွၵ်ႇလွင်ႈပိုၼ်ၽၢဝ်ႇ ၸိူင်ႉၼႆၶႃႈၼေႃႈ။ ၵဵဝ်ႇၵပ်းၼႂ်း ပႃးၸဵမ်ၸုမ်းပႆႇလူင်းၵေႃႈလီ ၸုမ်းလူင်းၵေႃႈလီ ၵွပ်ႈၼင်ႇၼၼ်လႄႈ ပေႃးဝႃႈတူၺ်းငဝ်းလၢႆးၽၢႆႇ ဢၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉႁေ ငဝ်းလၢႆးဢၼ်ပဵၼ်ယူႇတၢင်းၽၢႆႇတၢင်းၼႆႉၶႃႈၼေႃႈ ဢိင်ၼိူဝ် ၶွင်ႇသီႇသိုၵ်းမၢၼ်ႈၶဝ်ယိုၼ်ႈမိုဝ်းမႃးၼႆႁေ တၢင်းၽၢႆႇၸၢဝ်းၶိူဝ်းၼႆႉ သမ်ႉပဵၼ်ဝႆႉၸိူင်ႉႁိုဝ်ၶႃႈ ၽၢင်ႁၢင်ႈတၢင်းၼႆႉၶႃႈ။ ဢေႃႈ လွင်ႈၼႆႉတႄႉတႄႉ ပေႃးယူႇတီႈႁဝ်းတူၺ်းတႄႉ ၶႃႈ။ LDU ၼႆႉ ပေႃးၶိုၼ်ႈလႆႈၵေႃႈ ယိင်ႈၶႅၼ်းလီၼေႃႈ။ တႃႇၶဝ်ၵေႃႈၼေႃႈ တႃႇႁဝ်းၵေႃႈပႃးၵေႃႈ ပေႃးၶဝ်ပႆႇၶိုၼ်ႈလႆႈၵေႃႈ မၼ်းၵေႃႈ ဢမ်ႇတၢပ်ႈလႆႈမႆႈၸႂ် ယွၼ်ႉပိူဝ်ႈဝႃႈ ၸိူဝ်းဢၼ်ၵႂႃႇၶဝ်ႈၼႂ်းပၢင်ဢုပ်ႇဢူဝ်းၼၼ်ႉၵေႃႈ မၼ်းပဵၼ်လုၵ်ႈၸုမ်းၶွင် PPST လၢႆလၢႆ။ ဢေႃႈ။ ၵွပ်ႈပိူဝ်ႈပဵၼ်လုၵ်ႈၸုမ်းၶွင် PPST လၢႆလၢႆလႄႈ လွၵ်းၸုၵ်းၶွင် PPST မီးၸိူင်ႉႁိုဝ်ၼႆၵေႃႈ ၶဝ်ၵေႃႈတေလၢတ်ႈၵူၺ်း။ လွၵ်းၸုၵ်း PPST ထုၵ်ႇလီလႆႈပဵၼ်ၸိူင်ႉႁိုဝ်ၼႆၵေႃႈ LDU ပေႃးၶဝ်ႈပႃးႁေ တႅပ်းတတ်းဝႆႉယဝ်ႉၵႂႃႇၼေႃႈ။ ၶႃႈ။ ယွၼ်ႉပိူဝ်ႈၼၼ်လႄႈ တီႈၶဝ်ၼႆႉတႄႉ ၶဝ်မီးတၢင်းယၢပ်ႇၽိုတ်ႇလႄႈ ပႆႇပႃးလႆႈၵေႃႈ မၼ်းပႆႇပဵၼ်သင် ႁဝ်းၶႂ်ႈဝႃႈၸိူင်ႉၼႆ။ ဢေႃႈ။ ယွၼ်ႉပိူဝ်ႈဝႃႈ ဢီႈသင်ထႅင်ႈလႃႇၼႆ ပၢင်ဢုပ်ႇဢူဝ်းၼႆႉ မၼ်းတေယဝ်ႉၵႂႃႇ တီႈၼႆႈၵမ်းလဵဝ် မၼ်းၸႂ်ႈ မၼ်းၵေႃႈ တၢင်းၼႃႈၵေႃႈ တေမီးထႅင်ႈ။ ၶႃႈ။ ၼွၵ်ႈသေ LDU ၼႆႉ ယင်းပႆႇၶဝ်ႈပႃးၼႆႉ ယင်းမီးလၢႆမူႇလၢႆၸုမ်း သင်ၸိူဝ်ႉဝႃႈ မိူၼ်ၸိူင်ႉၼင်ႇ ၽူႈၵွၼ်းသိုၵ်းသုင်သုတ်း မိၼ်းဢွင်ႇလၢႆႇ လၢတ်ႈဝႃႈ တၵ်းတေႁႂ်ႈမၼ်းဢွၵ်ႇၽွၼ်းပၢင်ႇဢၼ်လီ ၽွၼ်းပၢင်ႇဢၼ်ၶိုဝ်းယမ် ၼႆဝႃႈၸိူင်ႉၼၼ်။ ပေႃးဝႃႈၸိူင်ႉၼင်ႇၼႆၸိုင် မၼ်းၵေႃႈ ႁဵတ်းႁိုဝ်ၵေႃႈ တေႁူမ်ႇငမ်းပႃး ၵူႈမူႇၵူႈၸုမ်းယူႇယဝ်ႉ။ ပေႃးၼၼ် ပေႃးမၼ်းဢွၵ်ႇၽွၼ်းပၢင်ႇဢၼ်လီဢၼ်ငၢမ်း ဢၼ်ၶိုဝ်းယမ်ၼႆလႄႈ တၢင်မူႇတၢင်ၸုမ်းၵေႃႈ တၢင်းၼႃႈၼႆႉ မၼ်းၵေႃႈႁူႉတေပႃးမႃးယူႇၼေႃႈ။ ၵူၺ်းၵႃႈ ပေႃးမၼ်းဢွၵ်ႇၼႆတႄႉ ႁူႉတေပဵၼ် ဢၼ်တုမ်ႉတိူဝ်ႉ ၶၵ်ႉၵၢၼ်ငမ်းယဵၼ်ၵႂႃႇၵွၼ်ႇၼေႃႈ ၼႆၵေႃႈ ႁဝ်းၵေႃႈမုင်ႈမွင်းဝႃႈတေမီးၼႃႇ။ ဢေႃႈၶႃႈ ပေႃးဝႃႈႁဝ်းၶႃႈတူၺ်းတေႃႈလဵဝ်ၼႆႉ ဢၼ်ၵၢၼ်ယိုၼ်ႈမိုဝ်းတေႃႇၸုမ်းယိပ်းၵွင်ႈၵၢင်ႇႁေ ဢဝ်လွင်ႈငမ်းယဵၼ်ၼႆႉ ၸဵမ်မိူဝ်ႈၽွင်း ဝၢႆးၼႄဝုၼ်းယိုတ်းဢႃႇၼႃႇၸိူဝ်းၼၼ်ႉၵေႃႈလီ ယၢမ်ႈမီးမႃး သမ်ႉထႅင်ႈ ဢၼ်ၸမ်ႁဝ်းတီႈသုတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈပၢင်လိူၵ်ႈတင်ႈ 2010 ယဝ်ႉၵႂႃႇ 2011 ယဵပ်ႇၶဝ်ႈမႃးၼႆၵေႃႈ ၸွမ်ၸိုင်ႈဢူးတဵင်းသဵင်ၵေႃႈ ယိုၼ်ႈမိုဝ်းၵမ်းလဵဝ်။ ၵမ်းၼႆႉၵေႃႈ သမ်ႉယိုၼ်ႈမိုဝ်းထႅင်ႈၼႆ ပေႃးႁဝ်းၶႃႈတႅၵ်ႈၵၼ်တူၺ်းၼႆ မၼ်းတေပႅၵ်ႇပိူင်ႈၵၼ်ၸိူင်ႉႁိုဝ်ၶႃႈ။ ပၢၼ်ၼၼ်ႉ မိူဝ်ႈၽွင်း 1960 ၼၼ်ႉၵေႃႈလီ သမ်ႉထႅင်ႈ 2011 ၼႆႉၵေႃႈလီ သမ်ႉထႅင်ႈၵမ်းၼႆႉၼၼ်ႉၶႃႈၼႃႇ။ မၼ်းမိူဝ်ႈၽွင်း 1962 ဝႃႈႁေ ၸွမ်သိုၵ်းလူင်ၼေႇဝိၼ်း ယိုတ်းဢႃႇၼႃႇယဝ်ႉၼႆတႄႉၵေႃႈ ႁဝ်းၵေႃႈ ဢမ်ႇၶိုတ်းၸွမ်းၵွၼ်ႇ ႁဝ်းၵေႃႈ တူၵ်းၵေႃႉလဵၵ်ႉ ၼႆ တေလႆႈဝႃႈၸိူင်ႉၼၼ်။ လၢတ်ႈတႄႉလၢတ်ႈလႆႈယူႇ မၼ်းၵေႃႈ လၢတ်ႈလႆႈတဵမ်ထူၼ်ႈသင်ၼႃႇ။ ၵူၼ်းတီႈလၢတ်ႈလႆႈလိူဝ်ႁဝ်း မၼ်းတေမီးၵူၺ်းၼႃႇ။ မိူဝ်ႈ 1989 ၼႆႉတႄႉ ယူႇတီႈ တၢင်းၽၢႆႇၽူႈဢွၼ်ႁူဝ်ၽၢႆႇသိုၵ်းၼေႃႈ ဢူးတၼ်းသူၺ်ႇၶဝ် ဢူးၶိင်ႇၺုၼ်ႉၶဝ် ပေႃးၶဝ်ႁဵတ်းၼႆၵေႃႈ ၶဝ်ၵေႃႈ သူင်ႇတူဝ်တႅၼ်းၶွင်ၶဝ်ၵႂႃႇၸူးတီႈ ၸုမ်းၸိူဝ်းဢၼ် လႆႈလုၵ်ႉၽိုၼ်ႉဝၢႆႇဝႆႉ တီႈပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼၼ်ႉၼႃႇ။ သူင်ႇၵႂႃႇႁႂ်ႈယဝ်ႉၵေႃႈ တိုၼ်းလၢတ်ႈၼႄဝႃႈ ႁဝ်းၶႂ်ႈမႃးၵိုတ်းယိုဝ်းၵၼ်တင်းသူၸဝ်ႈ။ ပေႃးဝႃႈမႃးၵိုတ်းယိုဝ်းၵၼ်တင်းသူၸဝ်ႈၼႆ ၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ပူၵ်းပွင်ပိုၼ်ႉတီႈ ၼေႃႈ ဒေသန္တရ ဖွံ့ဖြိုးရေး။ သွင် ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ပၢႆးမၢၵ်ႈမီး business ၸိူဝ်းၼႆႉ ဢေႃႈၶႃႈ တေလႆႈထၢင်ႇႁၢင်ႈႁဵတ်းၵႂႃႇ ၶႃႈ ၼေႃႈ။ ၵူၺ်းၵႃႈ သွင် လွင်ႈၵၢၼ်မိူင်းၼႆႉတႄႉ ႁဝ်းယင်းပႆႇဢုပ်ႇ ႁဝ်းတေဝႆႉပုၼ်ႈတႃႇ လူင်ပွင်ၸိုင်ႈတၢင်းၼႃႈၶဝ် ဝႃႈၸိူင်ႉၼၼ်ၼႆ။ ဢေႃႈၶႃႈ။ ပေႃးၸိူင်ႉၼၼ်ၼႆၵေႃႈ ယူႇတီႈတၢင်းၽၢႆႇ ပီႈၼွင်ႉဝႃႉၶဝ် မိူင်းလႃးၶဝ် ၶၢင်ၶဝ် ၸိူဝ်းၼႆႉ ပိူၼ်ႈၵေႃႈ ဢွၼ်ၵၼ်ဝႃႈ ၼႆၵေႃႈ မၼ်းၵေႃႈပဵၼ်တိုဝ်ႉတၢင်းဢၼ်ၼိုင်ႈယူႇ ၼေႃႈ။ ၶႃႈ။ ႁဵတ်းသင်ဝႃႈ ပိၵ်ႉသမ်ႉဝႃႈ ဢမ်ႇလႆႈဢုပ်ႇဢူဝ်းၵၢၼ်မိူင်းၼႆသေတႃႉၵေႃႈ လႆႈႁဵတ်းၵၢၼ်ပၢႆးမၢၵ်ႈမီး လႆႈႁဵတ်းၵၢၼ်ပူၵ်းပွင် မၼ်းၵေႃႈ ႁဝ်းၵေႃႈထၢင်ႇႁၢင်ႈႁဵတ်းလႆႈၵႂႃႇၼႆ ပိူၼ်ႈၵေႃႈတူၵ်းလူင်းၸွမ်းဢႃႈ။ ဢေႃႈ ၽိူဝ်ႇထိုင်တီႈ ၸွမ်ၸိုင်ႈလူင် ဢူးတိန်းသိင်ႇ မႃးၼႆသမ်ႉ မၼ်းၸဝ်ႈၵေႃႈ သူင်ႇၵႂႃႇ ဢူးဢွင်ႇတွင်းၶဝ် ဢူးတိန်းၸေႃႇၶဝ် ၼေႃႈ။ မၼ်းၸဝ်ႈပိုၼ်ၽၢဝ်ႇဢွၼ်တၢင်းဢႃႈ။ ဝၼ်းထီႉ 18 လိူၼ်ဢေႃးၵၢတ်ႉ 2011 ၼႆႉ ပိုၼ်ၽၢဝ်ႇႁေယဝ်ႉၵေႃႈ သူင်ႇၵႂႃႇ ဢူးဢွင်ႇတွင်းၶဝ် ဢူးတိန်းၸေႃႇၶဝ် ၸိူဝ်းၼႆႉသမ်ႉ ၵႂႃႇဢုပ်ႇၵၼ်တင်း ပီႈၼွင်ႉဝႃႉ မိူင်းလႃး DKBA PC ၸိူဝ်းဢၼ်လႆႈတူၵ်းလူင်းၵိုတ်းယိုဝ်းဝႆႉ ၸဵမ်မိူဝ်ႈလဵဝ်ၼၼ်ႉၼႃႇ မၼ်းၵေႃႈလႆႈလူင်းလၢႆးမိုဝ်းယူႇ။ ၵူၺ်းၵႃႈ ၸုမ်းမႂ်ႇၸိူဝ်းၼႆႉ ဢမ်ႇလႆႈလူင်းလၢႆးမိုဝ်း ဢမ်ႇလႆႈႁူပ်ႉထူပ်း ႁဵတ်းပေႃးၼေႃႈ 2 လိူၼ်ပၢႆ 3 လိူၼ်ၼႆႉ မၼ်းမီးလွင်ႈတူင်ႉၼိုင်သင်။ ၶႃႈ။ ယွၼ်ႉပိူဝ်ႈဝႃႈ ၼႂ်းၸုမ်း EAO ၶဝ်ၵေႃႈ မၼ်းၵေႃႈမီးဝႆႉ လွင်ႈပႅၵ်ႇၸႂ်ၼေႃႈ။ ဢၼ်ႁွင်ႉလွင်ႈငမ်းယဵၼ်ၵမ်းၼႆႉၼႆႉ မၼ်းပဵၼ်တိုဝ်ႉတၢင်းတႃႇႁဝ်းႁႃႉ၊ မၼ်းပဵၼ်တူင်ႇႁႅဝ်ႉႁႃႉ ၼႃႇ မၼ်းဢမ်ႇႁူႉၼႃႇ ထဵင်ၵၼ်ဝႃႈ မၼ်းတေပဵၼ်တူင်ႇႁႅဝ်ႉ မၼ်းတေပဵၼ်တိုဝ်ႉတၢင်း ၼႆ ထဵင်ၵၼ်။ ၵူၺ်းၵႃႈ မၼ်းၸဝ်ႈသမ်ႉ သူင်ႇမႃး ဢူးဢွင်ႇမိၼ်းၶဝ် ဢူးသူဝ်းတဵင်းၶဝ် ၸိူဝ်းၼၼ်ႉႁေလႄႈ ၽႅဝ်မႃးတီႈမိူင်းထႆးႁေ ၵႂႃႇၸီႉလႅၼ်လိၼ်ႁေ ဢုပ်ႇဢူဝ်းၵၼ်တင်း ၵူႈမူႇၵူႈၸုမ်းၼႆၵေႃႈ ပိူၼ်ႈၵေႃႈ ၸင်ႇလႆႈၸႅင်ႈလႅင်းၸႂ်ၵႂႃႇၵႂႃႇ။ မၼ်းၶဝ်ၵေႃႈလၢတ်ႈၼႄဝႃႈ ႁဝ်းၶႃႈတေႁဵတ်းၼႆ ၼိုင်ႈၼႆႉ ၵိုတ်းယိုဝ်းၵၼ်၊ သွင် တေဢုပ်ႇဢူဝ်းၵၢၼ်မိူင်းၵႂႃႇတင်းၼမ်၊ သၢမ် သူၸဝ်ႈၼႆႉ ဢမ်ႇပႃးၵွင်ႈႁေလႄႈ ၵႂႃႇလႆႈၼႂ်းမိူင်းႁူမ်ႈတုမ်ၼၼ်ႉ ၵႂႃႇလႆႈၵူႈတီႈၵူႈတၢင်း။ ဢေႃႈ ၶႃႈ။ သီႇ ႁဝ်းတေမီးလုမ်းၵပ်းသၢၼ် တေပိုတ်ႇလုမ်းၵပ်းသၢၼ်ၵႂႃႇ။ ပေႃးၸိူင်ႉၼၼ်ၼႆၵေႃႈ ပေႃးဝႃႈ တေၵိုတ်းယိုဝ်းၵၼ်တႄႉ သမ်ႉတေသိုပ်ႇဢုပ်ႇဢူဝ်းၵၢၼ်မိူင်းတႄႉ ၼေႃႈ။ ထၢင်ႇႁၢင်ႈၵႂႃႇပႆၼႂ်းမိူင်းႁူမ်ႈတုမ်လႆႈတႄႉ တေပိုတ်ႇလုမ်းၵပ်းသၢၼ်တႄႉၼႆၼႃႇ။ ပေႃးၸိူင်ႉၼၼ်ၼႆၵေႃႈ မၼ်းၵေႃႈပဵၼ်ဢၼ်လဵဝ်ၼႆႁေ ပိူၼ်ႈၵေႃႈဢွၼ်ၵၼ်တူၵ်းလူင်းၵၼ်ႁေ တေပိုတ်ႇၵၢၼ်ဢုပ်ႇဢူဝ်းလွင်ႈၵၢၼ်မိူင်းမႃးၼၼ်ႉၼေႃႈ။ ၶႃႈ။ မၼ်းပဵၼ်တေႃႇပေႃးထိုင်လူင်းလၢႆးမိုဝ်း NCA ၼၼ်ႉၼေႃႈ။ ဢၼ်ၼႆႉမၼ်းပဵၼ်ပၢၼ်ဢူးတဵင်းသဵင်။ မိူဝ်ႈလဵဝ်ၼႆႉမႃးပဵၼ်ပၢၼ်ဢူးမိၼ်းဢွင်ႇလၢႆႇၼႆႉ မၼ်းတေဢုပ်ႇၶႆႈဢုပ်ႇဢူဝ်းဢီႈသင်ၼႆ ဢမ်ႇလႆႈသူင်ႇမႃးၽူႈတႅၼ်း။ ၼႆၵေႃႈ မၼ်းပဵၼ်တီႈၵႂၢင်ႁူ ၵႂၢင်တႃ ၵႂၢင်ၸႂ် ၵူၼ်းတင်းၼမ် ၸုမ်းတင်းၼမ်ယဝ်ႉ။ မၼ်းမိူၼ်မိူဝ်ႈၵမ်းပူၼ်ႉယဝ်ႉ မိူဝ်ႈဢူးတဵင်းသဵင်ၼႆႉၼေႃႈ၊ ၼႆႉပဵၼ်တူင်ႇႁႅဝ်ႉႁႃႉ ၼႆႉပဵၼ်တိုဝ်ႉတၢင်းႁႃႉၼႆ ၽႂ်ဢမ်ႇႁူႉၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ ပေႃးဝႃႈတေၵႂႃႇၼႆၵေႃႈ တူဝ်ၸိၵ်းၸွမ်ၼႂ်းၵူႈမူႇၸုမ်းၼႆႉ တေၵႂႃႇႁႃႉၼႆ မၼ်းယင်းတိုၵ်ႉလႆႈၸၢင်ႈၸႂ်ၵၼ်ယူႇ။ တူဝ်မၼ်းၸဝ်ႈၼႆႉတႄႉဝႃႈ ႁႂ်ႈတူဝ်ၸိၵ်းၸွမ်လႄႈ ၼေႃႈ လုၵ်ႈၸုမ်းသွင်ၵေႃႉ ႁႂ်ႈမႃးသၢမ်ၵေႃႉၼႆၵွၼ်ႇၼေႃႈ။ ဝႃႈၸိူင်ႉၼၼ်ၼႆႉ မိူဝ်ႈလဵဝ် တူဝ်ၸိၵ်းၸွမ် တေလႆႈၵႂႃႇႁႃႉ ဢမ်ႇၵႂႃႇႁႃႉၼႆ ပိူၼ်ႈတိုၵ်ႉၸွပ်ႇထၢမ်ၵၼ်ယူႇၼေႃႈ။ တေတူၵ်းလူင်းၵၼ်ၸိူင်ႉႁိုဝ်ၼႆ ႁဝ်းၵေႃႈပႆႇၸၢင်ႈဝႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇၸႂ်ႈႁဝ်းတူၵ်းလူင်းလူး ၶႃႈ ၼေႃႈ။ ႁဵတ်းႁိုဝ်ၵေႃႈ ၽူႈဢွၼ်ႁူဝ်မူႇၸုမ်းၸိူဝ်းၼၼ်ႉ ၶဝ်ၵေႃႈတိုၼ်းတေၶႆႈၸႂ်တႄႉတႄႉယဝ်ႉ။ ပေႃးဝႃႈႁဝ်းၵႂႃႇႁႂ်ႈလႆႈၽွၼ်းလီ ပုၼ်ႈတႃႇလွင်ႈငမ်းယဵၼ်တင်းမိူင်းၼႆ ၵူၼ်းမိူင်းၵေႃႈတေပေႃးၸႂ်ၵၼ်ဢိူဝ်ႈ။ ပေႃးဝႃႈမၼ်းႁဝ်းၵႂႃႇႁႂ်ႈလႆႈ ဢမ်ႇလႆႈၽွၼ်းလီသင်ၼႆၸိုင် ႁဝ်းၵေႃႈတေပဵၼ်တီႈပိူၼ်ႈၼႄတၢင်းၽိတ်းဢိူဝ်ႈ။ ပိူၼ်ႈၵေႃႈႁူႉယူႇလႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ တေပဵၼ်ၸိူင်ႉႁိုဝ် ႁဝ်းၵေႃႈပႆႇၸၢင်ႈဝႃႈၼေႃႈ။ မီးတီႈၶဝ်ၸဝ်ႈ မိူဝ်ႈလဵဝ်ၼႆႉ ၸွပ်ႇထၢမ်ၵၼ်ယူႇ။ ဢၼ်ၶဝ်ၸွပ်ႇထၢမ်ၵၼ်ယူႇၼႆႉ လႆႈမီးၵႂၢမ်းတွပ်ႇၸိူင်ႉႁိုဝ်လၢႆလၢႆ ႁဝ်းၵေႃႈဢမ်ႇလႆႈႁူႉဝႃႈၼေႃႈ။ ၶႃႈ ဢၼ်ႁဝ်းၶႃႈလႆႈငိၼ်းဝႃႈ ၾၢႆႇ ၼကစ ၵေႃႈ ႁၢင်ႈႁႅၼ်းၵေႃႇမတီႇဝႆႉယဝ်ႉၼႆၼၼ်ႉ ပိူင်ၼိုင်ႈၶႃႈၼေႃႈ။ ၵမ်းၼႆႉ ဢၼ်ၶႃႈႁဝ်းၶႂ်ႈထၢမ်ပႃးထႅင်ႈဢိတ်းၼိုင်ႈ မိူၼ်ၸိူင်ႉၼင်ႇ ၶွင်ပိူဝ်ႇတူၵ်းၸိုဝ်ႈယိူင်းဢၢၼ်း ႁႂ်ႈႁူဝ်ပဝ်ႈမူႇၸုမ်းၼႆႉၵႂႃႇ ယိူင်းဢၢၼ်းဝႆႉၸိူင်ႉၼႆၶႃႈလူးၼေႃႈ ပေႃးထွမ်ႇၶေႃႈၵႂၢမ်းလၢတ်ႈၼႆႉ။ ၵွပ်ႈၼၼ်ၼႆႉ ပေႃးဝႃႈ ၵိုင်ႇလီၵႂႃႇႁႃႉ ဢမ်ႇၵိုင်ႇလီၵႂႃႇႁႃႉၼႆယူႇ ဢမ်ႇၼၼ်ၵေႃႈ ၵၢင်ၸႂ်ဢၼ်ၵူၼ်းမိူင်းႁၼ်ထိုင်ဝႆႉႁေၼႆ ထုၵ်ႇလီပဵၼ်ၸိူင်ႉႁိုဝ်ၶႃႈ ၼႂ်းၵႄႈဢၼ်ၼႆႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉတႄႉ ၵၢၼ်ဢုပ်ႇဢူဝ်းၵၼ် ဢၼ်ဝႃႈၼၼ်ႉ မၼ်းတေဢွင်ႇဢမ်ႇဢွင်ႇ ၶႃႈ ၼႆႉမၼ်းယူႇတီႈလႂ်လႃႇ ၸွင်ႇမၼ်းတေပဵၼ်တီႈပေႃးၸႂ်တင်းသွင်ၽၢႆႇ မၼ်းပဵၼ်ၵၼ်ၼႃႇၼေႃႈ။ ၼင်ႇႁိုဝ်ပေႃးတေပဵၼ်တီႈပေႃးၸႂ်တင်းသွင်ၽၢႆႇၼႆ လူဝ်ႇလႆႈတူၺ်းပုၼ်ႈႁဝ်းပုၼ်ႈပိူၼ်ႈၼင်ႇၵၼ်ယဝ်ႉ။ တူၺ်းပုၼ်ႈႁဝ်းၵူၺ်း ဢမ်ႇတူၺ်းပုၼ်ႈပိူၼ်ႈၵေႃႈဢမ်ႇလႆႈ။ တူၺ်းပုၼ်ႈပိူၼ်ႈၵူၺ်း ဢမ်ႇတူၺ်းပုၼ်ႈႁဝ်းၵေႃႈဢမ်ႇလႆႈ။ ဢၼ်ၼႆႉ ၶေႃႈတီႈၼိုင်ႈ ဢၼ် ၵူၼ်းလူင်တင်းသွင်ၾၢႆႇ မၼ်းလူဝ်ႇလႆႈသွၼ်ၼၼ်ႉယဝ်ႉၼေႃႈ။ မိူၼ်ၸိူင်ႉ တၢင်းၾၢႆႇ တပ်ႉမတေႃႇ ၼႆႉတႄႉ မၼ်းၵေႃႈ ၶဝ်တိုၼ်းလၢတ်ႈမႃးဝႃႈ ဢယေးတူင်ႇပႃး ၼႃႇ ယႃႇႁႂ်ႈမိူင်းႁူမ်ႈတုမ်တႅၵ်ႇယႅၵ်ႈ၊ ယႃႇႁႂ်ႈလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈတႅၵ်ႇယႅၵ်ႈ၊ ႁႂ်ႈဢႃႇၼႃႇၸိၵ်းၸွမ်ဝၢၼ်ႈမိူင်းမၼ်ႈၵိုမ်း။ ပေႃးဝႃႈ ယူႇၼႂ်းၶွပ်ႇၼၼ်ႉယူႇ ပိူၼ်ႈတေမႃးဢုပ်ႇၵေႃႈ တေယူႇၼႂ်းၶွပ်ႇၼၼ်ႉယူႇၼႆ မၼ်းၵေႃႈဢမ်ႇလူဝ်ႇလႆႈမႆႈၸႂ်ဢီႈသင်ၵႂႃႇ ၼေႃႈ။ ဢၼ်ၵမ်ႈၼမ် ဢၼ်ႁဝ်းမီးပၼ်ႁႃမႃးၵူႈပွၵ်ႈ တေႃႇထိုင်မိူဝ်ႈလဵဝ်ၼႆႉ ပဵၼ်လွင်ႈဢၼ်လႂ်လႃႇၼႆ ဢၼ်ၼိုင်ႈၼႆႉ ပဵၼ်လွင်ႈပၢင်လူင်ယဝ်ႉ ၼေႃႈ။ ပေႃးပၢင်လူင်ၼႆ ဢဝ်ၼမ်ႉၸႂ်ပၢင်လူင်ၵူၺ်း၊ ဢမ်ႇဢဝ်လိၵ်ႈႁူမ်ႈမၢႆပၢင်လူင်၊ ဢမ်ႇဢဝ် ၵႂၢမ်းမၼ်ႈၸႂ်ဢၼ်ပၼ်ဝႆႉၼႂ်းပၢင်လူင် ဢမ်ႇပႃး။ ပေႃးယင်းပဵၼ်ၸိူင်ႉၼၼ်ၼႆ ပၼ်ႁႃလွင်ႈငမ်းယဵၼ်ၼႆႉ မၼ်းၵေႃႈတေယဝ်ႉတူဝ်ႈလႆႈ။ ၵွပ်ႈပိူဝ်ႈဝႃႈဢီႈသင်လႃႇ၊ ပေႃးႁဝ်းတူၺ်းတီႈလိၵ်ႈႁူမ်ႈမၢႆပၢင်လူင်ၼႆ ပၢင်လူင်မၼ်း မၼ်းမီးဝႆႉဢီႈသင်။ ၼိုင်ႈၼႆႉ ႁႂ်ႈလႆႈႁူမ်ႈႁွမ်းၵၼ်ႁေ ဢုပ်ႉပိူင်ႇၽွင်းငမ်းမိူင်းႁူမ်ႈတုမ် ၼႆႉပဵၼ်တီႈၼိုင်ႈ။ သွင် မိူင်းၽႂ်မိူင်းမၼ်းၼႆႉ ႁႂ်ႈမီးသုၼ်ႇလႆႈၽွင်းငမ်း လူၺ်ႈမၢႆမီႈၶွင်မိူင်းလႂ်မိူင်းၼၼ်ႉ ၼႃႇ full autonomy။ သၢမ်ၵေႃႈ ႁႂ်ႈမီးသုၼ်ႇလႆႈၵူၼ်းလႄႈ တီႇမူဝ်ႇၶရေႇသီႇ။ သီႇ ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်း ၽၼ်ႇတႃႇၸိူဝ်းၼႆႉ ႁႂ်ႈမီးသုၼ်ႇ တႅပ်းတတ်းလႆႈႁင်းၵူၺ်း ၸတ်းၵၢၼ်လႆႈႁင်းၵူၺ်း မၼ်းမီးဝႆႉၼႆ။ ပေႃးဝႃႈပဵၼ်မိူင်းႁူမ်ႈတုမ်ဢၼ်ၼိုင်ႈၼႆ လွင်ႈဢၼ်ၼႆႉၼႆႉ မၼ်းၵေႃႈ တိုၼ်းလူဝ်ႇတူၵ်းလူင်းၵၼ်ယဝ်ႉ ၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉ တပ်ႉမတေႃႇၵေႃႈ ႁဝ်းထၢင်ႇဝႃႈ ၶႄႇတေဢမ်ႇၼၵ်းၸႂ်ဢီႈသင်ၵႂႃႇ။ ဢၼ်ၶဝ်ၼၵ်းၸႂ်ၼႆႉ ပဵၼ်သင်လႃႇၼႆ ၽၢႆႇလင် လိၵ်ႈႁူမ်ႈမၢႆပၢင်လူင်ၼႃႇ မၼ်းမီးႁၢင်မၼ်းၼေႃႈ။ ႁၢင်မၼ်းၼႆႉ ပဵၼ်သင်လႃႇၼႆ သုၼ်ႇလႆႈၽၢတ်ႇဢွၵ်ႇ။ သုၼ်ႇလႆႈၽၢတ်ႇဢွၵ်ႇၼႆႉ မၼ်းဢမ်ႇတႅမ်ႈဝႆႉၼႂ်းလိၵ်ႈႁူမ်ႈမၢႆပၢင်လူင်။ ၵူၺ်းၵႃႈ မီးဝႆႉႁၢင်မၼ်းတၢင်းလင် ပႃးဝႆႉၼႂ်း ပိူင်ငဝ်ႈပိုင်းမိူင်း ႁူမ်ႈတုမ် 1947 ယၢင်းလႅင်တင်းမိူင်းတႆး မီးသုၼ်ႇလႆႈၽၢတ်ႇဢွၵ်ႇၼႆႉ မၼ်းမီးဝႆႉ။ ၶဝ်တေမႆႈၸႂ်ၼႆႉ ပဵၼ်လွင်ႈၼၼ်ႉ ၼေႃႈ။ ႁဝ်းတေဝႃႈ လွင်ႈၼၼ်ႉ မၼ်းဢမ်ႇလီမႆႈၸႂ် ၼေႃႈ။ ဢၼ်သႂ်ႇဝႆႉၸိူင်ႉၼႆၼႆႉ ပဵၼ်သင်လႃႇၼႆ ယွၼ်ႉပိူဝ်ႈဝႃႈ ၸၢဝ်းၶိူဝ်းၶဝ် ဢၼ်ၸႂ်မၢၼ်ႈၼႆႉ ၶဝ်မီးတၢင်းမႆႈၸႂ်ဝႃႈ တၢင်းၽၢႆႇမၢၼ်ႈၼႆႉ တေဢမ်ႇႁဵတ်းၸွမ်းၶေႃႈတူၵ်းလူင်းသီႇၶေႃႈ ၼႂ်းပၢင်လူင်ၼႃႇ။ ပေႃးသူၸဝ်ႈဢမ်ႇႁဵတ်းၸွမ်းသီႇၶေႃႈ ၼႂ်းပၢင်လူင်ၼႆ ႁႂ်ႈမီးသိတ်ႉ သုၼ်ႇလႆႈၽၢတ်ႇဢွၵ်ႇ။ မၼ်းပဵၼ်ၸိူင်ႉၼၼ်ၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးယင်းတူၵ်းလူင်းၸႂ်ဝႃႈ ၼင်ႇဢၼ်သုၼ်ႇလႆႈသီႇၶေႃႈ ဢၼ်ၶဝ်ယွၼ်းၼႆႉ ႁဝ်းတိုၼ်းပၼ်ဢိူဝ်ႈ ၼႃႇ ၶဝ်လူဝ်ႇတိုၼ်းလူဝ်ႇႁဵတ်းဢိူဝ်ႈ မၼ်းပဵၼ်ၶူဝ်းၶဝ်လူး ၶူဝ်းၶဝ် ၶဝ်ယွၼ်းဢႃႈ ၼၼ်ႉၼႆၼႃႇ မၼ်းၸင်ႇလႆႈမႃးယွၼ်းၶူဝ်းၶဝ်လူး။ ဢၼ်ၼႆႉ တူၵ်းလူင်းပၼ်ၼႆ ၽႂ်တေၽၢတ်ႇဢွၵ်ႇလႃႇ ၽႂ်တေၶႂ်ႈၽၢတ်ႇဢွၵ်ႇလႃႇ ၼႃႇ။ ၵူၼ်းသွင်ၵေႃႉ တေမႃးတႄႇၼႃႈႁိူၼ်းၵၼ် ႁဝ်းမႃးတူၵ်းလူင်းၵၼ်ဝႆႉ ၽူဝ်တေယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် မေးတေယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် တူၵ်းလူင်းၵၼ်ဝႆႉ။ ဢၼ်ၼင်ႇဢၼ်တူၵ်းလူင်းၵၼ်ဝႆႉၼႆႉ ႁဝ်းႁဵတ်းၸွမ်းတင်းသွင်ၽၢႆႇၼႆ တႃႇတေပႅတ်ႈၵၼ်ၼႆႉ ၽႂ်လူဝ်ႇမႆႈၸႂ်သင်လႃႇ ၼႃႇ ၽႂ်လူဝ်ႇမႆႈၸႂ်ၵႂႃႇ။ ယွၼ်ႉပိူဝ်ႈၼၼ်လႄႈ ၽၢႆႇတပ်ႉမတေႃႇလႄႈသင် ၽၢႆႇလူင်ပွင်ၸိုင်ႈ ဢၼ်တေသိုပ်ႇမႃးၸိူဝ်းၼၼ်ႉလႄႈသင် ပေႃးယင်းမီးၸႂ်ၵႂၢင်ႈၶႂၢင်ႁေ ဢၼ်ၼႆႉ ဢမ်ႇၸႂ်ႈၶူဝ်းၵဝ် ဢၼ်ၼႆႉပဵၼ်ၶူဝ်းၶဝ် ၶဝ်ယွၼ်းဢၼ်ၼႆႉ ၶဝ်တေဢမ်ႇယွၼ်းမူတ်းမူတ်းၼႃႇ ၸႃႉ။ ဢၼ်ၼႆႉ ႁဝ်းတိုၼ်းပၼ် ၼႆ ၵဵဝ်ႇၵပ်းလူၺ်ႈ ဢၼ်ၶဝ်တေၽၢတ်ႇဢွၵ်ႇၼႆႉ တိုၼ်းဝႃႈ ဢမ်ႇလူဝ်ႇမႆႈၸႂ်ဢီႈသင်ႁႅင်းယဝ်ႉ။ ႁဝ်းၶႂ်ႈဝႃႈၸိူင်ႉၼႆ ယွၼ်ႉပိူဝ်ႈၼၼ်လႄႈ ၶႃႈ ၽူႈဢွၼ်ႁူဝ်ၸိူဝ်းဢၼ်ၵႂႃႇဢုပ်ႇၼၼ်ႉၵေႃႈ တိုၼ်းဝႃႈ ႁဝ်းလူဝ်ႇဢဝ် ပၢင်လူင်တႄႇငဝ်ႈႁေ ဢုပ်ႇၼၼ်ႉယဝ်ႉ။ ပၢင်လူင်ၼႆႉ မၼ်းဢမ်ႇၸႂ်ႈလႄႈဝႃႈ ပိူၼ်ႈလႆႈၶဝ်ႈၸႂ်ၽိတ်းၵႂႃႇၼေႃႈ။ မီးယူႇ တေႃႇထိုင်မိူဝ်ႈလဵဝ်ၼႆႉ မီးယူႇ။ မၼ်းဢမ်ႇပႃးယၢင်းႁဝ်း မၼ်းဢမ်ႇပႃးယၶႅင်ႇႁဝ်း ဢမ်ႇပႃးမွၼ်းႁဝ်းၼႆ မႃးဝႃႈၸိူင်ႉၼၼ် မီးယူႇ။ တီႈတႄႉမၼ်း မၼ်းဢမ်ႇၸႂ်ႈၸိူင်ႉၼၼ်။ ၼႆႉဢမ်ႇၸႂ်ႈ လိၵ်ႈႁူမ်ႈမၢႆၸၢဝ်းၶိူဝ်း၊ မၼ်းပဵၼ်လိၵ်ႈႁူမ်ႈမၢႆဝၢၼ်ႈမိူင်း။ မၼ်းပဵၼ်ဝၢၼ်ႈမိူင်းသီႇမိူင်း မႃးတူၵ်းလူင်းၵၼ်ၼေႃႈ ၼေႃႈ။ ဝၢၼ်ႈမိူင်းမၢၼ်ႈ ဢၼ်ဢုပ်ႉပိူင်ႇၽွင်းငမ်းၼႆႉ မီးပႃးမၢၼ်ႈ မီးပႃးယၢင်း ယၶႅင်ႇ မွၼ်း ၸိူဝ်းၼႆႉ ၼေႃႈ။ တီႈမိူင်းတႆးၼႆႉၵေႃႈ မီးပႃးတႆးၵူၺ်းဢမ်ႇၵႃး မီးပႃးတင်းပီႈၼွင်ႉတဢၢင်းၶဝ် ဝႃႉၶဝ် ၵူဝ်းၵၢင်ႉၶဝ် ၼေႃႈ ၵယၢၼ်းၶဝ် ထၼုၶဝ် ပဢူဝ်းၶဝ် ၶဝ်ၵေႃႈပႃး မီးပႃးၸွမ်းမႃးၼႆ။ မၼ်းဢမ်ႇၸႂ်ႈလိၵ်ႈႁူမ်ႈမၢႆၸၢဝ်းၶိူဝ်း မၼ်းပဵၼ်လိၵ်ႈႁူမ်ႈမၢႆဝၢၼ်ႈမိူင်း ၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်လိၵ်ႈႁူမ်ႈမၢႆပၢင်လူင်ၼႆႉ ဢမ်ႇပႃးႁဝ်းၼႆ မၼ်းဢမ်ႇၸႂ်ႈ တိုၼ်းဝႃႈပႃးမူတ်းမူတ်းယဝ်ႉၼႆ ၶဝ်လူဝ်ႇပွင်ႇၸႂ် ပဵၼ်ၸိူင်ႉၼၼ်။ ပေႃးၸိူင်ႉၼၼ်ၼႆၵေႃႈ တီႈဢၼ်ႁဝ်းၵႂႃႇဢုပ်ႇၼႆႉၵေႃႈ ႁတ်းႁတ်းႁၢၼ်ႁၢၼ် ႁဝ်းလူဝ်ႇၵႂႃႇဢုပ်ႇၼၼ်ႉၶႃႈယဝ်ႉ ၼေႃႈ။ ဢူဝ်ႇၶေႇ ၶႃႈ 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 တေယွၼ်းထၢမ်ထႅင်ႈသွင်ၶေႃႈၵႂႃႇၼိုင်ႈဢေႃႈၶႃႈ။ ၶေႃႈထီႉၼိုင်ႈ ၵမ်းၼႆႉတႄႉၵေႃႈ ၶႃႈၶႂ်ႈထၢမ်တူၺ်း ၵဵဝ်ႇၵပ်းလွင်ႈဢၼ် မိူၼ်ၸိူင်ႉၼင်ႇ ဢၼ်ႁဵတ်းႁႂ်ႈလိၵ်ႈႁူမ်ႈမၢႆဢမ်ႇပဵၼ်မႃးၼႆႉၵေႃႈ ႁဝ်းၶႃႈတူၺ်းၵေႃႈ ပဵၼ်ၽူႈၼမ်းၸုမ်းသိုၵ်းမၢၼ်ႈ ၽူႈၼမ်းမၢၼ်ႈၶဝ် ယိုတ်းဢႃႇၼႃႇၼႆႉ ႁၢင်ႈၼႆႉၼႆႉ မႃးလွၼ်ႉလွၼ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း ဢၼ်ယိုတ်းဢႃႇၼႃႇၵမ်းလဵဝ်ၼႆႉ ပေႃးတူၺ်းၼႆႉ မိၼ်းဢွင်ႇလၢႆႇၼႆႉ ၸွင်ႇမၼ်းတေမီး ၵၢင်ၸႂ်ၶႂ်ႈႁဵတ်းမိူင်းႁူမ်ႈတုမ်ၸႅတ်ႈၸၢင်ႇတႄႉယူႇႁႃႉၼႆ မၼ်းၵေႃႈမီးၵႂၢမ်းထၢမ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁၢင်ႈလႃႇၼႆႉ မိူဝ်ႈပၢင်ၵုမ်ပၢင်လူင် ၵမ်းလိုၼ်းသုတ်း ပီ 2021 ၼႆႉၶႃႈၼေႃႈ၊ ၵမ်းလိုၼ်းသုတ်း ဢၼ်ႁဵတ်းမိူဝ်ႈ ဢေႃးၵၢတ်ႉ 2020 ၼႆႉ မၼ်းၵေႃႈလၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇတင်းသဵင်ႈၼႆႉ ပဵၼ်ၸုမ်းဢၼ်သၢၼ်ၶတ်း လူင်ပွင်ၸိုင်ႈ ဢသူဝ်းယႃႉ မႃးၵူႈပၢၼ်ပၢၼ်။ ၵွပ်ႈၼၼ်လႄႈ တပ်ႉမတေႃႇမၢၼ်ႈၼႆႉ လႆႈၵႅတ်ႇၵင်ႈမႃးၵူႈပၢၼ်ပၢၼ် ဝႃႈၼႆ။ ၵမ်းလူင်ၼႃႈၼၼ်ႉၵေႃႈ ႁမ်ႉလၢတ်ႈဝႃႈ တေသၢင်ႈလွင်ႈငမ်းယဵၼ်ႁေ ႁႂ်ႈပေႃးထိုင်တီႈလႅၵ်ႈလႆႈ ၵွင်ႈၵၢင်ႇတင်းသဵင်ႈၼႆၵေႃႈ ပဵၼ်မႃးလွင်ႈ DDR SSR ၸိူဝ်းၼႆႉၼၼ်ႉၶႃႈၼေႃႈ။ သမ်ႉထႅင်ႈတွၼ်ႈၼိုင်ႈၵေႃႈ မိူဝ်ႈၵေႃႇတင်ႈလွင်ႈငမ်းယဵၼ် ၽွင်းပီ 2010 2011 ၸိူဝ်းၼႆႉ သမ်ႉပွႆႇပႅတ်ႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ ပလွင်ၼႆႉ ၵူဝ်းၵၢင်ႉၼႆႉ ၸိူဝ်းၼႆႉႁေၵေႃႈ ဢဝ်ပဵၼ်မႃးဝႃႈ ပေႃးဢမ်ႇပႃးၸေးၸေးၼႆ ၸုမ်းပွတ်းႁွင်ႇၶဝ်ၼႆႉ တုၵ်းယွၼ်းႁႂ်ႈလႆႈၶဝ်ႈပႃးၸေးၸေး။ ၵမ်းၼႆႉၵေႃႈ သမ်ႉပဵၼ်မႃးထႅင်ႈဝႃႈ NUG ဝႃႈ PDF ဝႃႈ ၸိူဝ်းၼႆႉ ပဵၼ်ၸုမ်းဢၼ်ၵေႃႇၵၢၼ်ႁၢႆႉၼႆႉ ဢမ်ႇႁွင်ႉပႃးထႅင်ႈ။ ဢၼ်ၸိူဝ်းၼႆႉၼႆႉ ၸွင်ႇတေပၼ်ငိုၼ်း ပၼ်မူၺ်းယိူဝ်ႇသိုၵ်းဝႆႉယူႇၶႃႈၼႆၶႃႈၼေႃႈ။ ႁဝ်း မၼ်းပဵၼ်ၵႂၢမ်းထၢမ်မႃးလွင်ႈၼႆႉၶႃႈၵႃႈၼေႃႈ။ ၵွပ်ႈၼၼ်လႄႈ ဢိင်ၼိူဝ်ဢၼ်မိၼ်းဢွင်ႇလၢႆႇ ယိုတ်းဢႃႇၼႃႇမႃးၸိူဝ်းၼႆႉၵေႃႈလီ ၸွင်ႇမၼ်းတေလႅပ်ႈမီးၵၢင်ၸႂ် ၶႂ်ႈၵေႃႇတင်ႈႁႂ်ႈပဵၼ်မႃး လွင်ႈမိူင်းႁူမ်ႈတုမ်ၼႆႉ ၸွမ်းၼင်ႇပၢင်လူင် ဢၼ်ႁဝ်းၶႃႈမုင်ႈမွင်းၼၼ်ႉယူႇၶႃႈ။ ႁဝ်းၵေႃႈ ၶဝ်ႈႁၼ်တူၺ်းၼႂ်းၸႂ်ၶွင် ဢူးမိၼ်းဢွင်ႇလၢႆႇၵႂႃႇ ၼႃႇ။ ၵွပ်ႈပိူဝ်ႈႁဝ်းၵေႃႈ မီးၼမ်ႉၵတ်ႉတႃႇတေ ၶဝ်ႈတူၺ်းလႆႈၼႂ်းၸႂ်မၼ်းၸဝ်ႈလႄႈ လွင်ႈၼႆႉတႄႉ ၼမ်ႉၸႂ်မၼ်းၸဝ်ႈ တေမီးၸိူင်ႉႁိုဝ်ၼႆ ႁဝ်းၵေႃႈဢမ်ႇၸၢင်ႈဝႃႈ။ ၶႃႈ။ ၵူၺ်းၵႃႈ သင်ၸိူဝ်ႉဝႃႈမၼ်းၸဝ်ႈၼႆႉ ၶႂ်ႈလႆႈလွင်ႈငမ်းယဵၼ်တႄႉတႄႉၼႆၸိုင် တူၵ်းလူင်းၵၼ်တင်း ၸၢဝ်းၶိူဝ်းၸိူဝ်းဢၼ်ဢမ်ႇၸႂ်ႈမၢၼ်ႈလၢႆလၢႆၵူၺ်း မၼ်းယဝ်ႉ လူဝ်ႇမႃးတူၵ်းလူင်းၵၼ်ၼႂ်းမၢၼ်ႈႁဝ်းၼင်ႇၵၼ်ဢေႃႈၼႆ မၼ်းၸဝ်ႈၵေႃႈတေဝူၼ်ႉယူႇၶူၺ်ၼေႃႈ။ တေဝူၼ်ႉၸိူင်ႉၼၼ်ႁေလႄႈ ၶၵ်ႉထီႉၼိုင်ႈၼႆႉလႄႈ ပေႃးဝႃႈမၼ်းမႃးဢဝ်တီႈၸၢဝ်းၶိူဝ်း ႁႂ်ႈပေႃးလႆႈၵတ်းၸႂ်။ ပေႃးၵတ်းၸႂ်ယဝ်ႉ ၸင်ႇဝႃႈ ၶၵ်ႉထီႉသွင် တေမႃးဢဝ်တီႈ မၢၼ်ႈႁဝ်းၼင်ႇၵၼ်ႁိုဝ်ၼႆ မဵဝ်းၼႆႉ လီပဵၼ်ၵႂႃႇ ၸႃႉ မၼ်းလီလႆႈပဵၼ် ဢမ်ႇၸႂ်ႈၸိူင်ႉၼၼ်ႁေ ႁဝ်းတေၵိုတ်းယိုဝ်းၵၼ်တင်းၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈမၢၼ်ႈ ပေႃးယဝ်ႉၵေႃႈ တေမႃးၽဵဝ်ႈမူၺ်ႉၼႂ်းမၢၼ်ႈႁဝ်းၼင်ႇၵၼ် ၼႆၼၼ်ႉတႄႉ ႁဝ်းဝႃႈ မၼ်းတေဢမ်ႇလီပဵၼ် ၵွပ်ႈပိူဝ်ႈဝႃႈ မၼ်းတေဢမ်ႇလႆႈလွင်ႈငမ်းယဵၼ်ၼၼ်ႉၼႃႇ။ ၸႃႉ မၼ်းၸဝ်ႈဝႃႈ မၼ်းၶဝ်ၸဝ်ႈၶႂ်ႈလႆႈလွင်ႈငမ်းယဵၼ်လူး။ ဢၼ်တေဢမ်ႇလႆႈလွင်ႈငမ်းယဵၼ်ၼႆႉ မၼ်းၸဝ်ႈႁဵတ်းသင်ၶႂ်ႈႁဵတ်းဢႃႉ ၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၽူႈၵေႃႇၵၢၼ်ႁၢႆႉ ၵၢၼ်ၵေႃႇၵၢၼ်ႁၢႆႉၼႆႉတႄႉ ၵူႈပွၵ်ႈၼႆႉ RCSS ၶဝ်သင်ၶဝ်ၵေႃႈ ပဵၼ်ၽူႈၵေႃႇၵၢၼ်ႁၢႆႉဝႆႉလႃႈ ၵူၺ်းဢုပ်ႇလႃႈ ၸွင်ႇၸႂ်ႈ ဢုပ်ႇမႃးႁဵတ်းလႄႈ မၼ်းၸင်ႇပႆႇမႃးပဵၼ် NCA လႃႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ဝႃႈ NUG ၶဝ် PDF ၶဝ် CRPH ၶဝ် ပဵၼ်ၸုမ်းၵေႃႇၵၢၼ်ႁၢႆႉ သင်ၼႆ ဢၼ်ၼႆႉတႄႉ ပုၼ်ႈတႃႇၵူၼ်းၶႂ်ႈလႆႈလွင်ႈငမ်းယဵၼ်ၼႆႉတႄႉ မၼ်းလၢတ်ႈမိူဝ်ႈၵမ်ႈမၼ်းတၢင်းၵူၺ်း။ ပေႃးၶၢဝ်းယၢဝ်းၼႆႉတႄႉ မၼ်းတေလၢတ်ႈလႆႈ ပေႃးလၢတ်ႈၵေႃႈ မၼ်းတေဢမ်ႇၸၢင်ႈလႆႈလွင်ႈငမ်းယဵၼ် ႁဝ်းၶႂ်ႈဝႃႈၸိူင်ႉၼႆၼေႃႈ။ ၶႃႈ ၶႃႈ ၵမ်းၼႆႉ ၶႂ်ႈယွၼ်းထၢမ်ၵဵဝ်ႇၵပ်းလွင်ႈ ၶိူဝ်းတႆးမိူင်းတႆးႁဝ်းဢိတ်းၶႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈတူၺ်းၼႂ်းသိုၵ်းၼႆႉၵေႃႈ ၸုမ်းလႂ်ဝႃႈ တပ်ႉသိုၵ်းဢၼ်တေၵႅတ်ႇၵင်ႈၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ပဵၼ်သိုၵ်းဢၼ်ပဵၼ်သရေႇၼႃႈတႃၶွင်ၸိူဝ်ႉၶိူဝ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈသိုၵ်းတႆးၼႆႉ ပွတ်းႁွင်ႇၵေႃႈလီ ပွတ်းၸၢၼ်းၵေႃႈလီ ပိူၼ်ႈၵေႃႈတိုၼ်းႁၼ်ထိုင်ဝႃႈ ၼႆႉပဵၼ်တႆး ၼႆႉပဵၼ်ၶိူဝ်းတႆး ၼႆႉပဵၼ်သရေႇၼႃႈတႃမိူင်းတႆးၼႆႉ တိုၼ်းပဵၼ်မႃးၸိူင်ႉၼႆၶႃႈ။ ၵွပ်ႈၼၼ်ၼႆႉ ပေႃးတူၺ်းငဝ်းလၢႆးဝၢၼ်ႈမိူင်းတေႃႈလဵဝ်ၼႆႉၼႆႉ ဢၼ်မိၼ်းဢွင်ႇလၢႆႇ ၸွမ်သိုၵ်းလူင်မိၼ်းဢွင်ႇလၢႆႇ ယိုတ်းဢႃႇၼႃႇၼႆႉ မၼ်းႁဵတ်းႁႂ်ႈ ပိူၼ်ႈမဵၼ်ယူႇတင်းဝၢၼ်ႈတင်းမိူင်းၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ဢၼ်တၢင်းဢႃႇသီႇယၢၼ်ႇ တုၵ်းယွၼ်းမႃးၼႆႉၵေႃႈ ပဵၼ်လႆႈၸွမ်းၼင်ႇႁႃႈၶေႃႈၸိူဝ်းၼႆႉၵေႃႈလီ၊ မိူၼ်ၸိူင်ႉၼင်ႇ တၢင်းၵမ်ႇၽႃႇၵေႃႈလီၼႆႉ ႁၼ်ပိူၼ်ႈမဵၼ်ဝႆႉယူႇ၊ ႁၼ်ပိူၼ်ႈႁၼ်ဝႆႉမဵၼ် ပဵၼ်ဢၼ်မဵၼ်ၶႃႈၼေႃႈ၊ ဢၼ်မဵၼ်ဢၼ်တူႇမၼ်း မိူၼ်ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းသမ်ႉတေၵႂႃႇၶိုၼ်ႈၼႆၵေႃႈ မိူၼ်ၸိူင်ႉၼင်ႇ ႁဝ်းၵေႃႈၵႂႃႇ ၶဝ်ႈပႃးၼႂ်းသဵၼ်ႈၸိုဝ်ႈ ဢၼ်ၵႂႃႇၵမ်ႉထႅမ်လွင်ႈ ဢၼ်ႁဵတ်းလွင်ႈဢမ်ႇတြႃးၼၼ်ႉၶႃႈၼေႃႈ။ မၼ်းပဵၼ်ဝႆႉၸိူင်ႉၼႆ ႁၼ်လႆႈလၢႆၾၢႆႇၸိူင်ႉၼႆၶႃႈၼေႃႈ။ ႁၢမ်ႈတုမ်ႉယွၼ်ႈပႃးဝႃႈ ၸိူင်ႉႁိုဝ်လႃႇၼႆ ယွၼ်ႉပိူဝ်ႈဝႃႈ သိုၵ်းတႆးသွင်ၸုမ်းၼႆႉ တႃႇၶဝ်သွင်ၸုမ်းသမ်ႉယိုဝ်းၵၼ် ႁိမ်တီႈယူႇၵၼ် ၵူၺ်းၵႃႈ ပေႃးဝႃႈ ၸုမ်းသိုၵ်းယိုတ်းဢႃႇၼႃႇၼႆႉ ႁွင်ႉသမ်ႉလႅၼ်ႈၵႂႃႇ တင်းသွင်ၸုမ်း လႅၼ်ႈၵႂႃႇတိၵ်းတိၵ်း မၼ်းၵေႃႈႁဵတ်းႁႂ်ႈသရေႇၼႃႈတႃၶွင်ၸိူဝ်ႉၶိူဝ်းတႆး မိူင်းတႆးၵေႃႈ လူႉၸွမ်းႁႂ်ႈၼႆ ပိူၼ်ႈၵေႃႈ သႄႉၼႆႉ ၼိူဝ်ဢွၼ်ႇလၢႆးၼႆႉ မၼ်းၵပ်းသူဝ်ႇသျႄႇမီႇတီႇယႃႇၼၼ်ႉၶႃႈၼႃႇၼေႃႈ။ ၵွပ်ႈၼင်ႇၼၼ်ၶႃႈလႄႈ ဢၼ်ၼႆႉ လွင်ႈဢၼ်ပဵၼ်ယူႇၸိူဝ်းၼႆႉၼႆႉ ယူႇတီႈ ဢႃႇၸၢၼ်ႇႁဝ်းၶႃႈ ၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈ လွင်ႈငမ်းယဵၼ်ၼႆႉ ဢုပ်ႇလွင်ႈငမ်းယဵၼ်ၼႆႉ မၼ်းၵေႃႈ ဢၼ်လီလွၼ်ႉလွၼ်ႉၵႂႃႇ ၼေႃႈ။ ဢုပ်ႇၵၼ်ၼႆႉ လီလိူဝ်သေယိုဝ်းၵၼ်ၵႂႃႇ ၼေႃႈ။ ယိုဝ်းၵၼ်တင်းၽႂ်ၵေႃႈယဝ်ႉ မၼ်းလီ၊ ယိုဝ်းၵၼ်ၼႂ်းတႆးႁဝ်းၼင်ႇၵၼ် ယိင်ႈၶႅၼ်းဢမ်ႇလီၵႂႃႇ ၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းႁၼ်ၼၼ်ႉၼႆႉတႄႉ ဢုပ်ႇၵၼ်တင်း ၽူႈၶဵၼ်လူင်ႁဝ်း တပ်ႉမတေႃႇၼႆႉ တင်းႁဝ်းဢုပ်ႇလႆႈယူႇၼႆၵေႃႈ ဢၼ်ႁဝ်းၼင်ႇၵၼ်ၼႆႉ ၵွပ်ႈသင်လႄႈ ဢမ်ႇဢုပ်ႇလႆႈလႃႇ ၼေႃႈ။ ထုၵ်ႇလီလႆႈမႃးၸႂ်ႉတိုဝ်း ဢၼ်လႆႈၵႂႃႇၺႃးတီႈ ၼေႇပျီႇတေႃႇႁေ ႁဝ်းၵေႃႈလူဝ်ႇလႆႈပိုတ်ႇ တိုဝ်ႉတၢင်းပုၼ်ႈတႃႇႁဝ်းၼင်ႇၵၼ် ဢုပ်ႇၵၼ်ၼေႃႈ။ ပေႃးဝႃႈဢုပ်ႇၵၼ်ၼႆၵေႃႈ မိူၼ်ႁဝ်းလၢတ်ႈမႃးမိူဝ်ႈၵႆႈၼၼ်ႉၼႃႇ ၸႃႉ မၼ်းလူဝ်ႇတူၺ်းပုၼ်ႈပိူၼ်ႈပုၼ်ႈႁဝ်း ပုၼ်ႈတႃႇ SSA ၼိူဝ် ပုၼ်ႈတႃႇ SSA တႂ်ႈ မၼ်းလူဝ်ႇတူၺ်းပုၼ်ႈပၢင်ၼင်ႇၵၼ်ၵႂႃႇ၊ တူၺ်းပုၼ်ႈၽၢႆႇလဵဝ်ဢမ်ႇလႆႈၵႂႃႇ၊ တူၺ်းပုၼ်ႈပိူၼ်ႈၵေႃႈဢမ်ႇလႆႈ လၢႆၵေႃႉၵေႃႈဢမ်ႇလႆႈ ၼေႃႈ။ ႁဵတ်းႁိုဝ်ၵေႃႈ ပေႃးႁဝ်းဢုပ်ႇမႃး ၼႂ်းပၢင်ၵုမ်လွင်ႈငမ်းယဵၼ်ၵူႈလွင်ႈလွင်ႈၼႆႉ ဢၼ်ၶဝ်မိူၼ် ဢၼ်ၶဝ်ၽိတ်းၵၼ်ၼႆႉ မီးတၢင်ႇမဵဝ်းသေတႃႉ ဢၼ်ၶဝ်မိူၼ်ၵၼ်တႃႇသေႇၼႆႉတႄႉ မီးသင်လႃႇ မီးပၢင်လူင်ၼၼ်ႉၼႃႇ ၼႃႇ။ ၵွပ်ႈပိူဝ်ႈမီးဝႆႉလႄႈ ပေႃး ပေႃးႁဝ်းတေႁူမ်ႈမိုဝ်းၸွမ်းၵၼ်ၼႆ ႁဝ်းလူဝ်ႇႁူမ်ႈမိုဝ်းတီႈႁဝ်းမိူၼ်ၵၼ်ၼႆ ဢၼ်တၢင်းၼိုင်ႈ။ ဢၼ်ႁဝ်းမိူၼ်ၵၼ်ၼႆ ႁဝ်းမႃးႁူမ်ႈမိုဝ်းၵၼ်ႁေ ဢၼ်ႁဝ်းပႆႇမိူၼ်ၵၼ်ၼႆ ႁဝ်းလူဝ်ႇဢုပ်ႇဢူဝ်းၵၼ်ၵႂႃႇ ၼေႃႈ။ ဢၼ်ပဵၼ်မႃးၽၢႆႇလင်ၼႆႉ ပဵၼ်သင်လႃႇ။ မဵဝ်းဢၼ်ႁဝ်းလူဝ်ႇလႆႈဢဝ်ၶဵမ်မူင်ႇၼႆႉ ႁဝ်းသမ်ႉမႃးဢဝ်သိဝ်ႇမူင်ႇတိၵ်းတိၵ်းၼၼ်ႉၼႃႇ။ လွင်ႈဢၼ်ၼႆႉၼႆႉၼႃႇ ၽိင်ႈငႄႈဢၼ်ၼႆႉၼႆႉ မၼ်းဢမ်ႇၸႂ်ႈလႄႈဝႃႈ ၼႂ်းၵမ်ႇၽႃႇၵူၺ်းႁဵတ်း၊ ဢမ်ႇၸႂ်ႈလႄႈဝႃႈ ၼႂ်းမၢၼ်ႈၵူၺ်းၵေႃႈႁဵတ်း၊ မၼ်းၵေႃႈၸပ်းၸိူဝ်ႉမႅင်းမၼ်းႁေ ၼႂ်းတႆးႁဝ်းၼင်ႇၵၼ်ၵေႃႈႁဵတ်းၼႆ။ ႁဝ်းလီလႆႈဢွၼ်ၵၼ်ယႃယဝ်ႉ။ ပေႃးတေယႃၼႆ ယႃႇပေၶႂ်ႈၵႂႃႇယႃပိူၼ်ႈလႃႈလႃႈ၊ ၼႂ်းတူဝ်ႁဝ်းၵေႃႈ ႁဝ်းလူဝ်ႇလႆႈဢွၼ်ၵၼ်ယႃ ပႃးၸဵမ်တူဝ်ၶႃႈႁဝ်း ၼေႃႈ။ ႁဝ်းဝူၼ်ႉၵေႃႈ လူဝ်ႇဝူၼ်ႉလွင်ႈငမ်းယဵၼ်၊ လူဝ်ႇဝူၼ်ႉလွင်ႈၽွမ်ႉႁူမ်ႈ၊ လၢတ်ႈၵေႃႈ လူဝ်ႇလၢတ်ႈလွင်ႈငမ်းယဵၼ်၊ လူဝ်ႇလႆႈလၢတ်ႈလွင်ႈၽွမ်ႉႁူမ်ႈ၊ ႁဵတ်းၵေႃႈ လူဝ်ႇလႆႈႁဵတ်းလွင်ႈငမ်းယဵၼ်၊ လူဝ်ႇလႆႈႁဵတ်းလွင်ႈၽွမ်ႉႁူမ်ႈ ၼေႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼေႃႈ။ ၸႂ်ၸမ်ႇ သူပ်းဝႃႈ တူဝ်ႁဵတ်းၼႆႉ မၼ်းတိုၼ်းလူဝ်ႇလႆႈၶတ်းၸႂ် မူၼ်ႈမႄး ၼႂ်းတူဝ် သိုဝ်ႈၽႂ်သိုဝ်ႈမၼ်း။ ႁဝ်းၼႆႉ ၵမ်ႈၼမ် ၵႆႉၵႂႃႇၼႄးပိူၼ်ႈ ၽၢႆႇပိူၼ်ႈ တီႈတူဝ်ႁဝ်းၵေႃႈ ႁဝ်းလူဝ်ႇလႆႈဢွၼ်ၵၼ် မႄးဢိူဝ်ႈ။ ပေႃးၸိူင်ႉၼၼ်ၼႆ မိူင်းတႆးႁဝ်းၼႆႉ မၼ်းတၵ်းတေၵတ်းယဵၼ်ၼေႃႈ။ ပေႃးမိူင်းတႆးႁဝ်းၵတ်းယဵၼ်ၼႆ မိူင်းႁူမ်ႈတုမ်ၵေႃႈၵတ်းယဵၼ်ၼေႃႈ။ ပေႃးမိူင်းႁူမ်ႈတုမ်ၵေႃႈၵတ်းယဵၼ်ၼႆၵေႃႈ ၼႂ်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇႁဝ်းၵေႃႈ တၵ်းတေလႆႈၵတ်းယဵၼ်။ ႁဝ်းႁၼ်ထိုင်ၸိူင်ႉၼင်ႇၼႆၼေႃႈ။ ၶႂ်ႈတိုၵ်းသူၼ်းမွၵ်ႈၼႆႉၵူၺ်းၶႃႈယဝ်ႉၼေႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ ဢႃႇၸၢၼ်ႇၼႃႇၶႃႈ။ ၶႃႈ မႂ်ႇသုင်ၶႃႈ။